မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇငၢဝ်း သဝီႇတဵၼ်ႇ တေၵိုတ်းလွင်ႈၵမ်ႉၸွႆႈၾၢႆႇၵၢၼ်ပူၵ်းပွင်တေႃႇ မိူင်းႁူမ်ႈတုမ်မျၢၼ်ႇမႃႇယဝ်ႉၼႆၶႃႈ။ ၼႆႉၵေႃႈ တေၸၢင်ႈမီးလွင်ႈတိူဝ်ႉၶိုၵ်ႉတေႃႇ ၸုမ်းသိုဝ်ႇၶၢဝ်ႇ ၸုမ်းတူင်ႉၼိုင်တူင်ႇဝူင်းၵူၼ်း လႄႈၸိူဝ်းၼႆႉၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇယႂ်ႇၵေႃႈဝႃႈလႆႈၶႃႈၼႃႇ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 9 ပီ 2025 ၼႆႉ ၼၢႆးပႅၼ်ႇၵျႃႇမိၼ်ႇ တူႇသႃႇ ၽွင်းလူင်ၾၢႆႇလွင်ႈႁူမ်ႈမိုဝ်း ပိူဝ်ႈၵၢၼ်ပူၵ်းပွင်လႄႈ ၵၢၼ်ၵႃႉၶၢႆတၢင်ႇဝၢၼ်ႈတၢင်ႇမိူင်းၶွင်သဝီႇတဵၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လူင်ပွင်ၸိုင်ႈသဝီႇတဵၼ်ႇ တေၵိုတ်းလွင်ႈၸွႆႈထႅမ်တေႃႇၵၢၼ်ပူၵ်းပွင်မျၢၼ်ႇမႃႇ ၽၢႆႇၼႂ်းဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ဢမ်ႇၼၼ်ၵေႃႈ ၵၢင်ပီၼႃႈၼႆႉ ပိူဝ်ႈတႃႇပၵ်းၸႂ်လႄႈ တိူဝ်းၽိူမ်ႉလွင်ႈၵမ်ႉၸွႆႈပၼ် ယူႇၶရဵၼ်း ဝႃႈၼႆၶႃႈဢေႃႈ။ လူင်ပွင်ၸိုင်ႈသဝီႇတဵၼ်ႇလၢတ်ႈဝႃႈ တီႈပူၼ်ႉမႃးၼႆၶႃႈၼေႃႈ တေႁၼ်လႆႈဝႃႈ ယူႇၶရဵၼ်းၼႆႉ ပဵၼ်ဢၼ်ၵႅတ်ႇၵင်ႈႁႄႉၵင်ႈလွင်ႈလွတ်ႈလႅဝ်းၶွင်ယူးရူပ်ႉ။ ၵွပ်ႈပိူဝ်ႈၼၼ်လႄႈ သဝီႇတဵၼ်ႇၼႆႉၵေႃႈ ထိုင်ၶိင်ႇၶၢဝ်းတီႈဢၼ် ပိၼ်ႇပၢႆႇလႅၵ်ႈလၢႆႈလွင်ႈၵမ်ႉၸွႆႈယဝ်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ တေတိူဝ်းလွင်ႈၸွႆႈထႅမ်ၵႂႃႇတီႈယူႇၶရဵၼ်းၼႆၶႃႈ။ သဝီႇတဵၼ်ႇဝၢင်းၽႅၼ်တေၽိူမ်ႉလွင်ႈၸွႆႈထႅမ်ၾၢႆႇတၢင်းၵၢၼ်သိုၵ်းပၼ်ယူႇၶရဵၼ်း 4,200 လၢၼ်ႉတေႃႇလႃႇတေႃႇပီ ၼႂ်းၵႄႈပီ 2026 တေႃႇထိုင်ပီ 2027 လႄႈ တေၵမ်ႉၸွႆႈၾၢႆႇလွင်ႈၵူၼ်းမိူင်းၶႃႈၼေႃႈ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉဢမ်ႇတႅမ်ႇလိူဝ်သေ 1,000 လၢၼ်ႉတေႃႇလႃႇတေႃႇပီ ၼႂ်းၵႄႈပီ 2026 တေႃႇထိုင် 2028 ၼႆၶႃႈဢေႃႈ။ လူင်ပွင်ၸိုင်ႈသဝီႇတဵၼ်ႇလၢတ်ႈဝႃႈ သဝီႇတဵၼ်ႇၼႆႉ တေလႆႈဝႃႈပဵၼ်ၽူႈၵမ်ႉၸွႆႈ ပၼ်ႁႅင်းၵဵဝ်ႇလူၺ်ႈလွင်ႈၵၢၼ်တူင်ႉၼိုင် ပိူဝ်ႈတီႇမူဝ်ႇၶရေႇသီႇလႄႈ လွင်ႈတူင်ႉၼိုင်တူင်ႇဝူင်းၵူၼ်း လွင်ႈပူၵ်းပွင်မျၢၼ်ႇမႃႇၼႆႉ မႃးပီယၢဝ်းၶၢဝ်းႁိုင်ၼၼ်ႉၼႃႇၼေႃႈ။ ႁူမ်ႈပႃးထိုင်လွင်ႈၵမ်ႉၸွႆႈၵမ်ႉထႅမ် သိုဝ်ႇလွတ်ႈလႅဝ်းၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁွတ်ႈထိုင်မႃး လိူၼ်ထူၼ်ႈ 6 ပီ 2026 ပေႃးဝႃႈၼႆၸိုင်ၼႆ လွင်ႈၵမ်ႉၸွႆႈတင်းသဵင်ႈတင်းမူတ်း ဢၼ်မီးတေႃႇမျၢၼ်ႇမႃႇၼၼ်ႉ တေသုတ်းသဵင်ႈၵႂႃႇယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈၸွႆႈထႅမ် လွင်ႈသုၼ်ႇလႆႈ ထိုင်ၽႂ်လႆႈၶႃႈလႃႇ ဢၼ်တီႈတေလႆႈႁပ်ႉၽွၼ်းတုမ်ႉယွၼ်ႈၶႃႈ ၵေႃႈတေပဵၼ်ၸုမ်းသိုဝ်ႇၶၢဝ်ႇ။ ပေႃးဝႃႈမႃး သိုဝ်ႇၶၢဝ်ႇဢၼ်ဝႃႈၼႆႉ မၼ်းတေမီးသိုဝ်ႇၶၢဝ်ႇလူင်ပွင်ၸိုင်ႈ သိုဝ်ႇၶၢဝ်ႇၸုမ်းသိုၵ်း သိုဝ်ႇၶၢဝ်ႇလွတ်ႈလႅဝ်းလႄႈ ၸိူဝ်းၼႆႉ မၼ်းတေမီးလၢႆလၢႆမဵဝ်း ဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈ တေၾၢင်ႉႁၼ်မႅၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းသိုဝ်ႇဢၼ်တီႈဝႃႈ လႆႈႁပ်ႉငိုၼ်းၵမ်ႉၸွႆႈတီႈၼွၵ်ႈမိူင်းဢေႃႈ သင်သင်ဢေႃႈၼႆ ဢၼ်ၸိူဝ်းၼႆႉယဝ်ႉၶႃႈဢေႃႈ ဢၼ်တီႈတေလႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈၼႃႇ။ ၵမ်းၼႆႉသမ်ႉ မၼ်းတေမီးထႅင်ႈဝႃႈ ပဵၼ်ၸုမ်းသိုဝ်ႇဢၼ်လႂ် တီႈဢၼ်ႁပ်ႉငိုၼ်းၵမ်ႉၸွႆႈတီႈသဝီႇတဵၼ်ႇၼႆႉ လႆႈႁဵတ်းၸိူင်ႉၼႆမႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၸုမ်းလႂ်တႄႉၵေႃႈ ႁဝ်းၵေႃႈဢမ်ႇလၢတ်ႈယဝ်ႉၼႆၶႃႈၼႃႇ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉထႅင်ႈသင်သင်ၼႆၵေႃႈ ၸၢမ်းႁႃၶေႃႈမုၼ်းလႆႈထႅင်ႈယူႇၶႃႈၼေႃႈဝႃႈ ၸုမ်းသိုဝ်ႇဢၼ်လႂ် ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ႁပ်ႉငိုၼ်းၵမ်ႉၸွႆႈတီႈသဝီႇတဵၼ်ႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၶႃႈဝူၼ်ႉဝႃႈ မၼ်းတေဢွၵ်ႇမႃးယူႇတိၵ်းတိၵ်းၶႃႈၼႃႇ ၵမ်းလွႆးလွႆး ႁဵတ်းၸိူင်ႉၼႆၶႃႈၼေႃႈ။ ပေႃးထႅင်ႈဢိတ်းမႃးတႄႉၵေႃႈ လႅပ်ႈတေဢွၵ်ႇမႃးထႅင်ႈယူႇ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ၸုမ်းတူင်ႉၼိုင်တူင်ႇဝူင်းၵူၼ်း ဢၼ်ဝႃႈၼႆႉသမ်ႉ ပဵၼ်ၸိူင်ႉႁိုဝ်ၼႆ ပီႈၼွင်ႉၶႃႈ တေႁၼ်မႅၼ်ႈယူႇၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃး မၼ်းတေမီးဢမ်ႇၸႂ်ႈ ၸုမ်းတီႈပိူၼ်ႈႁပ်ႉသွၼ်လိၵ်ႈပၼ်ႁႃႉ တူၺ်းပၼ်ပၢႆးယူႇလီဝႃႈ ပၼ်တၢင်းႁူႉတၢင်းႁၼ်ဝႃႈ သင်ဝႃႈၸိူင်ႉၼႆၼေႃႈ။ ၶဝ်ၵေႃႈတေလၢတ်ႈဝႃႈ ပဵၼ်ၸုမ်းၼၼ်ႉၸုမ်းၼႆႉၶႃႈ ၸုမ်း NGO ဢၼ်ဝႃႈၼၼ်ႉၼႃႇၶႃႈ။ ၸိူဝ်းၼႆႉၶႃႈ ၵေႃႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇ Human Rights Myanmar ၶႃႈၼေႃႈ ၵေႃႈလႆႈဢွၵ်ႇမႃးပၼ်ၾၢင်ႉၼၼ်ႉၶႃႈၼႃႇဝႃႈ လွင်ႈၵိုတ်းလွင်ႈၸွႆႈထႅမ်ၸိူင်ႉၼႆၼႆႉၼႆ မၼ်းတေတိူဝ်ႉၶိုၵ်ႉတေႃႇၸုမ်းသိုဝ်ႇ လႄႈ ၸုမ်းတူင်ႉၼိုင်တူင်ႇဝူင်းၵူၼ်း ပီလႂ်ၼႆႉ 2.4 လၢၼ်ႉတေႃႇလႃႇၶႃႈၼႃႇ။ ၵေႃႈပွင်ႇဝႃႈ လွင်ႈတီႈဢၼ်လူင်ပွင်ၸိုင်ႈသဝီႇတဵၼ်ႇၶဝ် တေၵိုတ်းလွင်ႈၵမ်ႉၸွႆႈၼႆႉၶႃႈၼႃႇ မၼ်းၼႆႉၵေႃႈတေတိူဝ်ႉၶိုၵ်ႉတေႃႇသိုဝ်ႇ ၸုမ်းသိုဝ်ႇၼႆႉ ငိုၼ်းၼႆႉတေလူတ်းယွမ်းၵႂႃႇပီလႂ် 2.4 လၢၼ်ႉတေႃႇလႃႇၶႃႈ။ ပေႃးယဝ်ႉၵေႃႈ တေတိူဝ်ႉတေႃႇၸုမ်းတူင်ႇဝူင်းၵူၼ်းၼႆႉ 2.55 သႅၼ်တေႃႇလႃႇ ႁဵတ်းၼႆၶႃႈဢေႃႈ။ ပွင်ႇဝႃႈ ငိုၼ်းၼႆႉတေလူတ်းယွမ်းၵႂႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး 2.4 လၢၼ်ႉတေႃႇလႃႇ ဢူဝ်းႁူဝ်း တေတူၵ်းငိုၼ်းမိူင်းႁဝ်းပဵၼ်ၵႃႈႁိုဝ်ၶႃႈၼေႃႈ။ ငိုၼ်းၵေႃႈတေလူတ်းယွမ်းၵႂႃႇၸိူင်ႉၼႆၼႆၶႃႈ။ မၼ်းၼႆႉၵေႃႈတေမီးၽွၼ်းတုမ်ႉယွၼ်ႈတေႃႇလွင်ႈ လွင်ႈယူႇလွင်ႈၵိၼ် လွင်ႈပၼ်ႇၵၢၼ်ၵေႃႈ သမ်ႇသႅၼ်းပိူင်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉတူဝ်ယၢင်ႇမၼ်း ၸုမ်းသိုဝ်ႇၼႆႉၶႃႈလႄႈၼေႃႈ ၵေႃႈတေမီးၵႃႈၸႂ်ႉၸၢႆႇ ဢၼ်ၼၼ်ႉဢၼ်ၼႆႉ ၵႃႈငိုၼ်းလိူၼ် ၽူႈႁပ်ႉၵၢၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈငိုၼ်းၵမ်ႉၸွႆႈလူတ်းယွမ်းၵႂႃႇၼႆၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈတေတိူဝ်ႉၶိုၵ်ႉမႃးၼႆၶႃႈဢေႃႈ။ တေတိူဝ်ႉၶိုၵ်ႉတေႃႇၼႃႈၵၢၼ်တၢင်းငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆမႃးၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇပရႃႉၸၢတ်ႈၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ႁဝ်းမႃးဢုပ်ႇၵၼ်ဢိတ်းၶႃႈၼေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၶႃႈၼႃႇ ၼႂ်းပီ 2025 ၼႆႉ ပီႈၼွင်ႉၶႃႈ လူင်ပွင်ၸိုင်ႈဢမေႇရိၵၢၼ်ႇၶႃႈၼႃႇ ၵေႃႈၵိုတ်းလွင်ႈၵမ်ႉၸွႆႈ တၢင်ႇဝၢၼ်ႈတၢင်ႇမိူင်း ၼႂ်းၼၼ်ႉၵေႃႈ ပႃးမိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တိူဝ်ႉၶိုၵ်ႉႁႅင်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူင်းသဝ်းၵူၼ်းပၢႆႈၽေး ဢၼ်ပဵၼ်တၢင်းၵၢၼ်ဝႆႉၶႃႈၼႃႇ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် တီႈမိူင်းထႆးၼႆႉၶႃႈၼႃႇ ဢၼ်ၼႆႉၵေႃႈ တိူဝ်ႉၶိုၵ်ႉၵမ်းလဵဝ်။ ၵူၺ်းၵႃႈဝႃႈ ဢၼ်ၵူၼ်းတီႈဢၼ်ယူႇဝႆႉတီႈႁူင်းသဝ်းၵူၼ်းပၢႆႈၽေးတီႈၼႆႈတႄႉၵေႃႈ သွၼ်ဝႃႈၵၢမ်ႇလီၵႂႃႇၶႃႈၼေႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈဢုပ်ႇဢူဝ်းၵၼ်ႁေ ပိူၼ်ႈၵေႃႈႁႃလၢႆးတၢင်းၸွႆႈႁေၵေႃႈ ပိုတ်ႇတိုဝ်ႉတၢင်းႁႂ်ႈသႅၼ်းၵူၼ်းႁဵတ်းၵၢၼ်ၼႆႉၶႃႈၼႃႇ ၵေႃႈဢွၵ်ႇမႃးႁဵတ်းၵၢၼ်လႆႈ ႁဵတ်းၼႆၼေႃႈ ပိူဝ်ႈတႃႇတေၸၢင်ႈလႆႈငိုၼ်းမႃးႁေၵေႃႈ လဵင်ႉလူၼႃႈႁေႃတေႃႇႁိူၼ်း ၽႂ်မၼ်း ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သွၼ်ဝႃႈၵၢမ်ႇလီၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မၼ်းမီးထႅင်ႈႁူင်းသဝ်းၵူၼ်းပၢႆႈၽေး ဢၼ်ဢမ်ႇၸႂ်ႈတၢင်းၵၢၼ်ၶႃႈၼေႃႈ တုၵ်ႉၶယၢပ်ႇၽိုတ်ႇၵဵၼ်ႇၸႂ်ယူႇ ဢမ်ႇလႆႈႁပ်ႉလွင်ႈၵမ်ႉၸွႆႈၼႆ ပိူၼ်ႈၵေႃႈဢမ်ႇႁၼ်ၼၼ်ႉၶႃႈၼႃႇ မၼ်းဢွၵ်ႇၶၢဝ်ႇသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈဢမ်ႇႁူႉၼႆ ဢၼ်ၼႆႉၵေႃႈ တိူဝ်ႉၶိုၵ်ႉႁႅင်းၶႃႈၼေႃႈ ၼႄႉၼွၼ်းၼႆၶႃႈ။ ႁေလႄႈ ၸုမ်းသိုဝ်ႇ ၸုမ်းႁၢင်ႈ ၸုမ်းတူင်ႇဝူင်းၵူၼ်း လၢႆလၢႆၸုမ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈငိုၼ်းလူတ်းယွမ်းၵႂႃႇၼႆၵေႃႈ ဢမ်ႇဝႃႈတေပဵၼ်ငိုၼ်းၸႂ်ႉၸၢႆႇ ငိုၼ်းပၼ်ႇၵၢၼ် ငိုၼ်းလိူၼ်ၽူႈႁပ်ႉၵၢၼ် လႄႈၸိူင်ႉၼႆ မၼ်းၵေႃႈႁဵတ်းႁႂ်ႈၵူၼ်းတူၵ်းၵၢၼ်တူၵ်းငၢၼ်းၵႂႃႇၼမ်ၶႃႈၼႃႇ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ VOA RFA ၼႆႉၵေႃႈ လႆႈၵိုတ်းၵႂႃႇ ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသိုဝ်ႇလွတ်ႈလႅဝ်း ဢၼ်ဝႃႈၼႆႉ သိုဝ်ႇဢၼ်ၼိုင်ႈလႄႈဢၼ်ၼိုင်ႈ မၼ်းၵေႃႈတေမီးဝႃႈ သိုဝ်ႇဢၼ်ၼႆႉ လႆႈငိုၼ်းတိုၼ်းၵမ်ႈၼမ်မႃးတီႈ လူင်ပွင်ၸိုင်ႈမိူင်းၼၼ်ႉမိူင်းၼႆႉ သိုဝ်ႇဢၼ်ၼႆႉ လႆႈငိုၼ်းတိုၼ်းမႃးတီႈလူင်ပွင်ၸိုင်ႈမိူင်းၼၼ်ႉမိူင်းၼႆႉၼႆ မၼ်းတေမီး ဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ မိူဝ်ႈပူၼ်ႉမႃးၶႃႈၵေႃႈၼေႃႈ ပိူၼ်ႈၵေႃႈဝႃႈ ဢၼ်ၸုမ်းတူင်ႇဝူင်းၵူၼ်းဝႃႈ ဢမ်ႇၼၼ်ၵေႃႈ ၸုမ်းသိုဝ်ႇဝႃႈ တီႈဢၼ်ဢမ်ႇလႆႈႁပ်ႉငိုၼ်းၵမ်ႉၸွႆႈတီႈ လူင်ပွင်ၸိုင်ႈဢမေႇရိၵၢၼ်ႇဝႃႈ ႁၢင်ႈဝႃႈၸိူင်ႉၼႆတႄႉၵေႃႈ ဢမ်ႇပေႃးတိူဝ်ႉယူႇ ၸွင်ႇသင်ႁဵတ်းၼႆၼႃႇ။ ၵမ်းၼႆႉ ႁမ်ႉၸုမ်းသိုဝ်ႇတီႈဢၼ်လႆႈႁပ်ႉငိုၼ်းၵမ်ႉၸွႆႈတီႈလူင်ပွင်ၸိုင်ႈသဝီႇတဵၼ်ႇၼႆႉ ဢမ်ႇတေတိူဝ်ႉဢဝ်ႁဵတ်းၼႆၶႃႈၼႆႉ။ ထွမ်ႇၵႂႃႇထွမ်ႇမႃးၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ၼႆႉၵေႃႈ မၼ်းပဵၼ်ပိူင်မိူင်းၵူၼ်းၶူင်းၵၢင်လူင် ဢၼ်ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ဢၼ်ၶႂ်ႈပၼ်ႁႅင်းတႄႉၵေႃႈ ဢမ်ႇဝႃႈတေႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉၸိူင်ႉႁိုဝ်ၵေႃႈ ဝႆႉၸႂ်ၵႅၼ်ႇၶႅင်သေ တေႃႇသူႈၵႂႃႇၶႃႈၼေႃႈ တင်းပိူၼ်ႈတင်းႁဝ်းၼႆၶႃႈဢေႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။